မႂ်ႇသုင်ၶႃႈ မႃးႁူပ်ႉထူပ်းၺႃးၶႃႈ ၼွင်ႉလမ်ထႅင်ႈယဝ်ႉၶႃႈၼေႃႈ။ ၸွင်ႇယူႇလီၵိၼ်ဝၢၼ်ၵၼ်ယူႇၶႃႈၼႄႇ။ ၶႃႈတႄႉ ယူႇလီၵိၼ်ဝၢၼ်ယူႇၶႃႈ။ Hello guys, nice to see you again. I hope you're doing well. I'm so happy to see you today. ဢေႃႈၶႃႈ ဢွၼ်တၢင်းသုတ်း ၵွၼ်ႇတီႈႁဝ်းၶႃႈ တေမႃးႁဵၼ်းႁူႉၵႂႃႇၸွမ်းၵၼ်ၼႆ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီပၼ်တႃႇပီႈၼွင်ႉတႆးႁဝ်းၼႆ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈသေၵမ်းၶႃႈၼေႃႈ။ ၶႃႈႁဝ်းမုင်ႈမွင်းယူႇၶႃႈ။ ဢေႃႈၶႃႈ မႃးၶႃႈ ႁဝ်းၶႃႈ တေၵႂႃႇတူၺ်းၸွမ်းၵၼ်ၶႃႈၼေႃႈ ဝႃႈတႄႉ ႁဝ်းၶႃႈ တေၵႂႃႇႁဵၼ်းႁူႉလွင်ႈသင်ၸွမ်းၵၼ် မိူဝ်ႈၼႆႉၼႆ။ ဢူဝ်ႇၶေႇ။ Adjective opposites. ဢေႃႈၶႃႈ ပဵၼ်လွင်ႈဝႃႈ ၵမ်ႉၸိုဝ်ႈၼႆၶႃႈၼေႃႈ။ ၵမ်ႉၸိုဝ်ႈ မိူၼ်ၸိူင်ႉၼင်ႇဝႃႈ မၼ်းတေပဵၼ်လွင်ႈတီႈလီ ယဝ်ႉၵေႃႈ လွင်ႈတီႈဢမ်ႇလီၶႃႈၼေႃႈ။ ႁဝ်းၶႃႈ တေမႃးတူၺ်းၸွမ်းၵၼ်ၶႃႈ ဝႃႈမၼ်းမီးသင်လၢႆလၢႆၼႆ။ ဢေႃႈၶႃႈ။ Safe, dangerous. လွတ်ႈၽေး ၽေးၶဵၼ်ၶႃႈ။ Correct or right, wrong. ၸႂ်ႈယဝ်ႉ မၢၼ်ႇမႅၼ်ႈ ၽိတ်းပိူင်ႈၶႃႈ။ Strange, normal. ပႅၵ်ႇပိူင်ႈ မိူၼ်ၵဝ်ႇၶႃႈ။ Polite, rude. ယဵၼ်ငႄႈ လိူင်ႇၶႃႈ။ Heavy, light. ၼၵ်း မဝ်ၶႃႈ။ Near, far. ၸမ် ၵႆၶႃႈ။ Bright, dark. လႅင်း လပ်းသိင်ႇၶႃႈ။ Sweet, sour. ၸဵမ်း သူမ်ႈၶႃႈ။ Good, bad. လီ ႁၢႆႉၶႃႈ။ Happy, sad. သိူဝ်းၸႂ် တိူဝ်ႉၸႂ်ၶႃႈ။ Clever, foolish. လၵ်းလႅမ် ငိူဝ်ႈၶႃႈ။ Easy, difficult. ငၢႆႈ ယၢပ်ႇၶႃႈ။ Clean, dirty. မူတ်းသႂ် ဝူၺ်ႇႁၢင်ႈၶႃႈ။ Big, small. ယႂ်ႇ လဵၵ်ႉၶႃႈ။ Soft, hard. ဢူၼ်ႈ ၶႅင်ၶႃႈ။ New, old. မႂ်ႇ ၵဝ်ႇၶႃႈ။ Full, empty. တဵမ် ဢမ်ႇမီးသင်ၶႃႈ။ Future, past. တၢင်းၼႃႈ ပဵၼ်ပူၼ်ႉမႃးၶႃႈ။ Give, take. ပၼ် ဢဝ်ၶႃႈ။ Hot, cold. မႆႈ ၵတ်းၶႃႈ။ ဢေႃႈၶႃႈ မီးၵႃႈၼႆႉၵူၺ်းၶႃႈၼေႃႈ။ သင်ၸိူဝ်ႉဝႃႈ မီးၽွၼ်းလီၼႆၵေႃႈ ဢမ်ႇၼၼ်ၵေႃႈ မီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ ၶႃႈႁဝ်းယွၼ်းၼွမ်းယႂ်ႇယႂ်ႇၼမ်ၼမ်တီႈၼႆႈၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶဝ် မီးၶေႃႈထၢမ်ဢၼ်လႂ် တီႈဢမ်ႇပွင်ႇၸႂ်ဢၼ်လႂ်ၼႆၵေႃႈ ၶႅၼ်းတေႃႈ ၶွမ်းမႅၼ်ႉၶဝ်ႈမႃးလႆႈၶႃႈၼႃႈ။ ၶႃႈႁဝ်းယိၼ်းလီယိၼ်းၸူမ်း တႃႇတေတွပ်ႇၵူႈၶေႃႈထၢမ် ပီႈၼွင်ႉတႆးႁဝ်းၶႃႈ ၵူႈၶမ်းတွပ်ႇၶႃႈၼေႃႈ။ ယိၼ်းလီယိၼ်းၸူမ်းပၼ်ၶဝ် ၵူႈၶမ်းတွပ်ႇ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆ မုင်ႈမွင်းယူႇၶႃႈ။ ပေႃးဢမ်ႇထၢမ်ၵေႃႈ ဢမ်ႇႁူႉၶႃႈၼႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ ႁဝ်းၶႃႈတေယွၼ်းလိုဝ်ႈၵႂႃႇၵွၼ်ႇၶႃႈၼေႃႈ။ ၵေႃႈဝႃႈ ၶၢဝ်းယၢမ်းၵေႃႈ ဢမ်ႇပေႃးမီးၼမ်ၵႃႈႁိုဝ်ၼႆၶႃႈ ႁဝ်းလူတ်ႇၼႅတ်ႉၵႂႃႇၼႆၶႃႈ။ I hope you have enjoyed this video and hope to see you again soon. I'm looking forward to seeing you guys. ဢေႃႈၶႃႈ မႂ်ႇသုင်ၶႃႈ။ Thank you for watching, guys. Bye bye.